မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း မီးၼၢင်းယိင်းဢွၼ်ႇၵေႃႉၼိုင်ႈၶႃႈ ထုၵ်ႇၺႃးၾႆးၾႃႉလူတ်ႇၼႆၶႃႈဢေႃႈ။ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ ႁဵတ်းသင်လႄႈ တူဝ်မၼ်းၼၢင်းၼႆႉ မိူၼ်ၸိူင်ႉၼင်ႇဝႃႈ ၽွင်းၵႆမႃး ႁဵတ်းၵေႃႈ မီးလိူတ်ႈဢွၵ်ႇပႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလွင်ႈယႂ်ႇ ပေႃးယဝ်ႉၵေႃႈ ပဵၼ်ၽေးၸမ်တူဝ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 3 ပီ 2025 ၶၢဝ်းယၢမ်းၵၢင်ၼႂ် 5 မူင်းၶိုင်ႈၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးဢွၼ်ႇယိင်းၵေႃႉၼိုင်ႈ ဢႃႇယုလႆႈ 15 ပီ လူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ ထုၵ်ႇၺႃးၾႆးၾႃႉသျွတ်ႉ မိူဝ်ႈၽွင်းတီႈမၼ်းၼၢင်းၼွၼ်းသေၵေႃႈ လဵၼ်ႈၾူၼ်းယူႇၼိူဝ်တီႈၼွၼ်း ၵူႈၼွၼ်းၼၼ်ႉ ႁဵတ်းၼႆဢေႃႈ။ ၸဝ်ႈၼႃႈတီႈၶဝ် ၵူတ်ႇထတ်းၶႃႈ ႁူပ်ႉထူပ်းႁၼ် ႁွႆးမႆႈၶႃႈၼေႃႈ တီႈႁွႆးမႆႈ တီႈဢၼ်သၢႆၶျၢတ်ႉ သၢႆထႅမ်ႁႅင်းၾူၼ်းၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶႂ်ႈပွင်ႇလႅင်းထိုင်ပၼ် ပေႃႈမႄႈပီႈၼွင်ႉၶႃႈၼေႃႈ တီႈမီးလုၵ်ႈမီးလၢၼ် ႁႂ်ႈလႆႈၸွႆႈလၢတ်ႈၸွႆႈတူၺ်းပၼ်လုၵ်ႈလၢၼ်တူဝ်ၸဝ်ႈၵဝ်ႇ ယႃႇပေဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းၾႆးၾႃႉၼႆႉၼႆၶႃႈ။ ပေႃးဝႃႈမႃးတူၺ်းၶႃႈၼေႃႈ ဢၼ်ၾႆးၾႃႉတီႈၼွင်ႉဢွၼ်ႇၵေႃႉၼႆႉၸႂ်ႉၼႆႉ မၼ်းပဵၼ်သၢႆသဵပ်ႇ ပဵၼ်သၢႆ USB Type C ၼႆၶႃႈဝႃႈ။ ဢေႃႈၶႃႈ ဢၼ်သၢႆဢၼ်ၼႆႉသမ်ႉၼႆႉ မၼ်းတေမီးၾႆးၾႃႉႁႅင်းသုင် ဢၼ်လုၵ်ႉတီႈၾႆးၾႃႉ ႁဵတ်းၵေႃႈ ၶဝ်ႈမႃးတီႈသၢႆၶျၢတ်ႉ USB ဢၼ်သဵပ်ႇၸူးၾူၼ်းၼၼ်ႉ ၵမ်းသိုဝ်ႈၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈတေလိူၵ်ႈသိုဝ်ႉၶႃႈၼေႃႈ သၢႆထႅမ်ႁႅင်းၾူၼ်း ဝႃႈႁူဝ်သဵပ်ႇ သၢႆထႅမ်ႁႅင်းၾူၼ်းၸိူဝ်းၼႆႉ ႁဝ်းၶႃႈလူဝ်ႇလႆႈတူၺ်းဢၼ်လီဢၼ်ၶၢမ်ႇမၼ်းဢိတ်းၼိုင်ႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈၵႂႃႇသိုဝ်ႉဢၼ်ပေႃးဢၼ်ႁၢင်ႈမၼ်း ပေႃးဝႃႈမၼ်းတေလႆႈဝႃႈၸိူင်ႉႁိုဝ် မၼ်းပေႃးၶႅမ်ႉႁႃႉ မၼ်းမႅၼ်ႈၸွမ်းပိူင် ဢၼ်တီႈၾၢႆႇၸဝ်ႈၼႃႈတီႈ ၾၢႆႇၽူႈမီးပုၼ်ႈၽွၼ်းၶဝ် မၵ်းမၼ်ႈဝႆႉၼၼ်ႉၼႆႉ မၼ်းၵေႃႈသမ်ႉတေၸၢင်ႈပဵၼ်ၽေးလႆႈ ၵဵဝ်ႇၵပ်းလွင်ႈၶိူင်ႈၸႂ်ႉတိုဝ်းၾႆးၾႃႉၼႆႉၼႆၶႃႈၼေႃႈ။ ဢမ်ႇလီလႆႈဝႆႉမဝ်မၢင်ၼႆၶႃႈသေလႄႈ မိူဝ်ႈၽွင်းတီႈႁဝ်းၶႃႈထႅမ်ႁႅင်းၾူၼ်းယူႇၼၼ်ႉ ႁဝ်းယႃႇပေလဵၼ်ႈၾူၼ်းၶႃႈ။ ႁဝ်းၶႃႈဢမ်ႇၵိုင်ႇလီ ထႅမ်ႁႅင်းၾူၼ်းႁေ လဵၼ်ႈၾူၼ်းႁေ ၵႂႃႇၸွမ်းၵၼ်ၼႆၶႃႈ။ လိူဝ်သေဝႃႈ မၼ်းတေၸၢင်ႈႁဵတ်းႁႂ်ႈပဵၼ်ၾႆးၾႃႉသျွတ်ႉယဝ်ႉၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈႁႅင်းၾူၼ်း မၢၵ်ႇထၢၼ်ႇၾူၼ်းႁဝ်းၶႃႈၼၼ်ႉ ဢမ်ႇၶၢမ်ႇၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼွင်ႉဢွၼ်ႇၵေႃႉၼႆႉၶႃႈၼေႃႈ မၼ်းၼႆႉၵေႃႈတေဢဝ် USB ၶႃႈၼႃႇ ၼႂ်းပၢၵ်ႉၾႆးၼၼ်ႉသဵပ်ႇၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆၵေႃႈ ယိင်ႈၶႅၼ်းယႃႇပေလဵၼ်ႈလႃးလႃး မိူဝ်ႈၽွင်းတီႈႁဝ်းၶႃႈထႅမ်ႁႅင်းၾူၼ်းယူႇၼၼ်ႉၼႆၶႃႈ။ မိူဝ်ႈၽွင်းတီႈႁဝ်းၶႃႈထႅမ်ႁႅင်းၾူၼ်းၼၼ်ႉ ႁဝ်းၶႃႈလူဝ်ႇလႆႈတိူဝ်းၾၢင်ႉတႄႉတႄႉၼႆၶႃႈၼေႃႈ။ ယႃႇပေၸုၵ်းႁေၵေႃႈ မိူၼ်ၸိူင်ႉၼင်ႇဝႃႈ ဢမ်ႇတိုဝ်းၶႅပ်းတိၼ်ၶႃႈၼေႃႈ တီႈၼႂ်းႁိူၼ်းၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပီႈၼွင်ႉၶႃႈ ၸုၵ်းယူႇဝႆႉတီႈၼႂ်းႁိူၼ်း ႁေၵေႃႈထႅမ်ႁႅင်းၾူၼ်းယူႇ ႁေၵေႃႈပိုၼ်ႉႁိူၼ်းပီႈၼွင်ႉၶႃႈၼၼ်ႉ သမ်ႉပဵၼ်ပုၼ်ပဵၼ်ၵပိူင်ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈဢမ်ႇတိုဝ်းၶႅပ်းတိၼ်ၼႆ ယႃႇပေႁဵတ်းၸိူင်ႉၼၼ်ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈဢမ်ႇတိုဝ်းၶႅပ်းတိၼ်ၼႆ ႁဝ်းတေၸၢင်ႈၺႃးၾႆးၾႃႉလူတ်ႇလႆႈၼႆၶႃႈဢေႃႈၼႃႇ။ ပီႈၼွင်ႉၶႃႈ ၾၢင်ႉၼမ်ၼမ်ၶႃႈ ဢမ်ႇဝႃႈတေပဵၼ် ပိုၼ်ႉႁဝ်းၶႃႈၼၼ်ႉ ပဵၼ်သတၢႆး ပဵၼ်ပုၼ် ပဵၼ်ၵပိူင် လႆႈၸိူဝ်းၼႆႉၼႆၶႃႈဢေႃႈ။ ႁဝ်းၶႃႈလူဝ်ႇလႆႈသႂ်ႇပၼ်ၶႅပ်းတိၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶႃႈ မၢင်ၵေႃႉတေမီးၵႂၢမ်းထၢမ်ဝႃႈ ယွၼ်ႉပိူဝ်ႈသင်လႄႈ တေလႆႈသႂ်ႇၶႅပ်းတိၼ်တိုဝ်းၼႂ်းႁိူၼ်းၼႆၶႃႈ။ ၶႅပ်းတိၼ်တိုဝ်းၼႂ်းႁိူၼ်းၼႆႉ မၼ်းတေၸွႆႈပၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးၾႆးၾႃႉသျွတ်ႉ ယဝ်ႉၵေႃႈ မၼ်းတေၸွႆႈပၼ် ၼင်ႇႁိုဝ်ႁဝ်းၶႃႈတေဢမ်ႇလူမ်ႉငၢႆႈၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈယူႇဝႆႉတီႈၼႂ်းႁိူၼ်း လႆႈပႆၵႂႃႇပႆမႃး လၢတ်ႈသိုဝ်ႈသိုဝ်ႈၵေႃႈ ႁိူၼ်းႁဝ်းၵႂၢင်ႈ ပိုၼ်ႉၵပိူင် ပိုၼ်ႉပုၼ်ႇ ပေႃးဝႃႈၼႆၸိုင် ၵိုင်ႇလီတိုဝ်းၶႅပ်းတိၼ်ၼႂ်းႁိူၼ်းပႃးၼႆၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ ၶႃႈၶႂ်ႈယွၼ်းလၢတ်ႈဢိတ်းၼိုင်ႈ။ မီးပွၵ်ႈၼိုင်ႈၼႆၶႃႈၼေႃႈ မိူၼ်ၸိူင်ႉမၢင်တီႈႁဵတ်းၵၢၼ်ဝႃႈ တီႈလုမ်းမႃးၸိူဝ်းၼႆႉ မၼ်းတေမီး ဢမ်ႇၸႂ်ႈၶႃႈ။ မၼ်းပဵၼ်ပိုၼ်ႉၵပိူင် ပိုၼ်ႉပုၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်းၵၢၼ် ႁဝ်းၶႃႈသမ်ႉယူႇၼႃႈၶွမ်းဝႃႈသင်ဝႃႈၼႆ ပေႃးဝႃႈႁဝ်းၶႃႈဢမ်ႇတိုဝ်းၶႅပ်းတိၼ်ၼႆ ဢမ်ႇသင်ထုၵ်ႇၾႆးၾႃႉလူတ်ႇၶႃႈၼႃႇ ၽႂ်လႆႈယၢမ်ႈၺႃးၽွင်ႈ။ ၵွပ်ႈၼၼ်ယဝ်ႉၶႃႈ ၵၢၼ်တိုဝ်းၶႅပ်းတိၼ်ၼႂ်းႁိူၼ်းၼႂ်းလုမ်းၼႆႉ မၼ်းၸွႆႈလၢႆမဵဝ်းၼႆၶႃႈဢေႃႈ။ ႁႄႉလႄႈ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ တူဝ်ၼွင်ႉ မိူၼ်ၸိူင်ႉဝႃႈ မၼ်းၵႆမၼ်းပွင်းမႃး ပေႃးယဝ်ႉၵေႃႈ သမ်ႉမီးလိူတ်ႈဢွၵ်ႇပႃး ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၽူႈႁူႉၶဝ်ၶႃႈၼေႃႈ ပိူၼ်ႈၵေႃႈမႃးပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈလွင်ႈတၢင်းတီႈဢၼ်မီးလိူတ်ႈဢွၵ်ႇမႃးၼၼ်ႉၼႆၶႃႈ ၶဝ်ၵေႃႈလၢတ်ႈဝႃႈ ပေႃးၺႃးၾႆးၾႃႉလူတ်ႇ ၾႆးၾႃႉသျွတ်ႉၼႆ မၼ်းၵေႃႈၸၢင်ႈပဵၼ်ယူႇၼႆၶႃႈဝႃႈၼႃႇ။ ဢေႃႈ ဢၼ်တီႈမၼ်းပဵၼ်ၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈၺႃးၾႆးၾႃႉ လူတ်ႉၾႆးၾႃႉၶျွတ်ႉယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေႁဵတ်းႁႂ်ႈၼိူဝ်ႉယိူဝ်ႈၼႆၶႃႈဝႃႈၼႃႇ ၶွင်လွတ်ႇလိူတ်ႈႁဝ်းၶႃႈၼၼ်ႉ မၼ်းမၢတ်ႇၵႂႃႇၼၼ်ႉၶႃႈၼႃႇ။ ႁႄႉလႄႈ ၾႆးၾႃႉႁႅင်းသုင်ၼႆႉၼႆႉ မၼ်းႁဵတ်းႁႂ်ႈၼိူဝ်ႉယိူဝ်ႈၶွင်ၼႂ်းတူဝ်ႁဝ်း လႄႈတင်းလွတ်ႇလိူတ်ႈၼႂ်းတူဝ်ႁဝ်းၶႃႈၼၼ်ႉ မၼ်းလူႉမၼ်းၵွႆလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈလိူတ်ႈၼႆႉဢွၵ်ႇမႃးလႆႈၶႃႈၼေႃႈ၊ လိူတ်ႈဢွၵ်ႇမႃးလႆႈ မိူၼ်ၸိူင်ႉဝႃႈ လိူတ်ႈ သဵၼ်ႈလိူတ်ႈတႅၵ်ႇတၢင်းၼႂ်းႁႄႉၵေႃႈ လႆဢွၵ်ႇမႃးတၢင်းၼွၵ်ႈလႄႈ ၸိူင်ႉၼႆ မၼ်းၸၢင်ႈပဵၼ်လႆႈၼႆၶႃႈ။ လိူဝ်သေၼၼ်ႉ လွင်ႈႁွၼ်ႉမႆႈဢၼ်လုၵ်ႉမႃးတီႈၾႆးၾႃႉၼၼ်ႉၵေႃႈ ႁဵတ်းႁႂ်ႈပရူဝ်ႇတိၼ်းၼႂ်းၼိူဝ်ႉႁဝ်းၼၼ်ႉ မၼ်းၶႅင်တူဝ် ႁႄႉၵေႃႈ ၵႆမႃးၼႆၶႃႈ။ ဢၼ်တူဝ်ၼွၵ်ႈၼႆႉမီးၶႃႈဢေႃႈ၊ မၼ်းတေယူႇတၢင်းၼႃႈ ဢၼ်ၵူၼ်းပိူၼ်ႈတူၺ်းယူႇၼႆႉၶႃႈ။ မၼ်းတေမိူၼ်ၸိူင်ႉဝႃႈ ၵႆမႃး ပိူၼ်ႈၵေႃႈ ၽႃႈႁူမ်ႇ ႁူမ်ႇဝႆႉႁႂ်ႈၼႆၶႃႈဢေႃႈ။ ဢၼ်ႁၢင်ႈမၼ်းယၢင်ႇၼႆႉဝႆႉလႄႈ ၶၢမ်ႇလႄႈ မၼ်းၼႄပႃးၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်ယဝ်ႉၶႃႈ ၾႆးၾႃႉၼႆႉ ယႃႇပေဝႆႉမဝ်မၢင်သေၵမ်းၼႆၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၾႆးၾႃႉၶျွတ်ႉ ၾႆးၾႃႉလူတ်ႇၼႆႉ မၼ်းၵေႃႈႁဵတ်းႁႂ်ႈပဵၼ်လၢႆမဵဝ်းၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ မၼ်းႁဵတ်းႁႂ်ႈ ပိူၼ်ႈႁွင်ႉဝႃႈ ပဵၼ်မႆႈၵႂႃႇၸိူင်ႉၼႆၵေႃႈ ပဵၼ်ၸိူင်ႉၼႆၶႃႈဢေႃႈ။ ပဵၼ်မႆႈႁၢင်ႈၵႂႃႇႁႂ်ႈၼႆၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ ၶႃႈတႄႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈယႂ်ႇတႄႉတႄႉၼႆၶႃႈ ပီႈၼွင်ႉၶႃႈ။ ၽႂ်လႆႈတီႈ လႆႈႁပ်ႉလႆႈထွမ်ႇလႆႈငိၼ်းယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈပေႃးၸၢင်ႈလႆႈဝႄႈၽေးၼႆၶႃႈ။ ပေႃးယဝ်ႉၵေႃႈ ၵၢၼ်တီႈႁဝ်းၶႃႈ ၸႂ်ႉတိုဝ်းပလၵ်ႉၾႆးဝႃႈသင်ဝႃႈၸိူဝ်းၼႆႉ ယႃႇပေပေႃးသေလၢႆငိုၼ်းၶႃႈ။ ပေႃးဝႃႈမၼ်းၵဝ်ႇသၢႆ မၼ်းပေႃးလီ ပေႃးၶႅမ်ႉယဝ်ႉ မၼ်းႁူဝ်ႉဢီးဢွတ်းၼႆၵေႃႈ ၵိုင်ႇလီပိၼ်ႇၵေႃႈပိၼ်ႇၼႆၶႃႈၼေႃႈ။ ပေႃးဝႃႈပိၼ်ႇမႃးယဝ်ႉ မၼ်းၵိုင်ႇၼႆၶႃႈ။ ၵမ်းၼႆႉၶႃႈ လႆႈႁၢင်ႈႁႅၼ်းမႃးပႃးၶႃႈၼေႃႈ လွၵ်းလၢႆး ၸႂ်ႉတိုဝ်းၾႆးၾႃႉၸိူင်ႉႁိုဝ် ၼင်ႇႁိုဝ်ပေႃးတေလွတ်ႈၽေးၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈႁဝ်းၶႃႈတေသဵပ်ႇပလၵ်ႉၾႆးဝႃႈသင်ဝႃႈၸိူဝ်းၼႆႉ တေသဵပ်ႇဝႃႈတေထွတ်ႇဝႃႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈၸဵတ်ႉမိုဝ်းႁဝ်းၶႃႈ ႁႂ်ႈမၼ်းႁႅင်ႈႁႅင်ႈၼႆၶႃႈ။ ၶေႃႈထီႉသွင်ၼႆၶႃႈၼေႃႈ ႁဝ်းၶႃႈလူဝ်ႇလႆႈတင်ႈ ပိူင်ႁဵတ်းၵၢင်ၾႆး မိူၼ်ၸိူင်ႉဝႃႈ ၶတ်ႉဢဝ်ႉၾႆး ပေႃးဝႃႈၾႆးၾႃႉၶျွတ်ႉႁၢင်ႈ မၼ်းတေတတ်းၾႆးၵေႃႉလဵဝ်မၼ်းၼႆၶႃႈၼႃႇ။ ႁဝ်းလူဝ်ႇလႆႈမီးၶိူင်ႈတတ်းၾႆးၸိူင်ႉၼၼ်ၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉသၢမ် မိူဝ်ႈႁဝ်းၶႃႈတေသိုဝ်ႉပလၵ်ႉၾႆးဝႃႈ သၢႆၾႆးဝႃႈ ဢီႈသင်သေဢမ်ႇဝႃႈ ၵဵဝ်ႇၵပ်းလွင်ႈၶိူင်ႈၸႂ်ႉၾႆးၾႃႉၼႆႉ ႁဝ်းလူဝ်ႇလႆႈလိူၵ်ႈသိုဝ်ႉဢၼ်မၼ်းၵိုင်ႇလီၵိုင်ႇၶႅမ်ႉဢိတ်းၼိုင်ႈ ၼၼ်ႉၶႃႈၼႃႇၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ တီႈမၼ်းလႆႈမႃႉတထၢၼ်ၼႆၶႃႈၼေႃႈ။ ယႃႇပေတူၺ်းႁၼ်ၵႃႈၶၼ်ထုၵ်ႇၵႃႈၶၼ်ပေႃးႁေ ဢဝ်မႃးၸႂ်ႉ ယွၼ်ႉပိူဝ်ႈဝႃႈ ၾႆးၾႃႉၼႆႉ မၼ်းၸၢင်ႈထိုင်သၢႆၸႂ်ၼႆၼၼ်ႉၶႃႈ။ ၶေႃႈထီႉသီႇၶႃႈ ႁဝ်းၶႃႈလူဝ်ႇလႆႈ မိူၼ်ၼင်ႇသၢႆၾႆးၼႆႉၵေႃႈ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ လူဝ်ႇႁႂ်ႈၽူႈလူင်ႉလႅၼ်ႇသၢႆၾႆးၶဝ်ၼႆႉ မႃးႁဵတ်းပၼ်ၼႆၶႃႈ။ တွၼ်ႈတႃႇၵူၼ်းတီႈႁဵတ်းႁိူၼ်းမႂ်ႇဝႃႈသင်ဝႃႈၸိူဝ်းၼႆႉႁႄႉၼႆၶႃႈဢေႃႈ။ ႁႄႉၵေႃႈ ၵူတ်ႇထတ်းတူၺ်းဝႃႈ သၢႆၾႆးၼၼ်ႉ ၸွင်ႇမၼ်းပႃးၵဝ်ႇ ဝႃႈမၼ်းႁိုင်ၼႃႇၵေႃႈ ၵိုင်ႇလီလၢႆၵေႃႈလီလၢႆၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆၶႃႈၼေႃႈ ႁဝ်းၶႃႈလူဝ်ႇလႆႈဝၢင်းၶိူင်ႈၸႂ်ႉၾႆးၾႃႉၼႆႉ ဝႆႉတီႈထုၵ်ႇမႅၼ်ႈၶႃႈ။ မိူၼ်ၼင်ႇပလၵ်ႉၾႆးႁဝ်းၼႆႉၵေႃႈ ယႃႇပေၵႂႃႇဝႆႉၸမ်ၼမ်ႉ ၸမ်ႁွင်ႈၼမ်ႉဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ၶေႃႈထီႉႁူၵ်းၼႆႉၵေႃႈ လူဝ်ႇလႆႈၵူတ်ႇထတ်းတူၺ်း ၶိူင်ႈၸႂ်ႉၾႆးၾႃႉလႄႈ သၢႆၾႆးၾႃႉၼႂ်းႁိူၼ်းႁဝ်းယူႇတႃႇသေႇ ဝႃႈၸွင်ႇမၼ်းႁူဝ်ႈ ၸွင်ႇမၼ်းတိုၵ်ႉလီယူႇ ႁဵတ်းၼႆၶႃႈဢေႃႈ။ ႁႄႉလႄႈ ၶေႃႈထီႉၸဵတ်းၼႆႉၶႃႈ ႁဝ်းၶႃႈၼႆႉၵေႃႈ လူဝ်ႇႁွင်ႉ ဢၼ်ပဵၼ်ၶျၢင်ႈၾႆး တီႈဢၼ်ပိူၼ်ႈလူင်ႉလႅၼ်ႇၾၢႆႇၾႆးၼႆႉ ၵမ်းသိုဝ်ႈ ဢၼ်ပိူၼ်ႈလူင်ႉလႅၼ်ႇတႄႉတႄႉၼၼ်ႉ မႃးတူၺ်းမႃးႁဵတ်းပၼ်ၼႆၶႃႈ။ လွင်ႈၾႆးၾႃႉၼႆႉၶႃႈၼႃႇ ယႃႇပေဝႆႉမဝ်မၢင်ၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ Global House ၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉႁဝ်း ၵူႈတီႈၵူႈတၢင်းၶႃႈၼေႃႈ။ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ထႅၵ်ႉပၼ်ပႃး ၵူၼ်းၵေႃႉတီႈပီႈၼွင်ႉႁဝ်း မႆႈဢူၵ်းမႆႈၸႂ်ၸွမ်းၶဝ်ၼၼ်ႉသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။